မႂ်ႇသုင်ၶႃႈ မိူဝ်ႈၼႆႉၶႃႈ တႆးထွၵ်ႉ ယူႇၸွမ်းၶႃႈ ၸၢႆးၸွမ်သႅင်ၶႃႈ။ ၸၢႆးသႅင်လဵၵ်ႉၶႃႈ။ ဢူဝ်ႈ မီးသႅင်လူၺ်ႈ။ ၼၼ်ႉၵေႃႈသႅင် ၼၼ်ႉၵေႃႈသႅင်လူး။ မိူဝ်ႈၼႆႉႁဝ်းမီးၶႅၵ်ႇလွင်ႈယႂ်ႇ ႁဝ်းလႆႈၼတ်ႉမၢႆၵၼ်ဝႆႉ ၼႂ်း မေႃးၶျေႃး တီႈဢၢင်ႇၵႅဝ်ႈၼႆႉ။ ၶႅၵ်ႇလွင်ႈယႂ်ႇႁဝ်းၶိုဝ်းပဵၼ်ၽႂ် ႁဝ်းတေၸူးၵႂႃႇတူၺ်းၶႃႈၼေႃႈ။ တၢမ်းမႃးၶႃႈ။ ပဵၼ်ၽႂ်။ ၵေႃႈဢမ်ႇႁူႉပဵၼ်ၽႂ်ၼႆ။ ဢေႃႈ ၼႆဢိူဝ်ႈၼေႃႈ။ မိူဝ်ႈၼႆႉႁဝ်းၶႃႈလႆႈမႃးယူႇၸွမ်း ၶႅၵ်ႇလွင်ႈယႂ်ႇႁဝ်း လွင်ႈယႂ်ႇ လွင်ႈယႂ်ႇ ၶႅၵ်ႇလွင်ႈယႂ်ႇႁဝ်းတႄႉတႄႉၶႃႈၼေႃႈ တီႈႁဝ်းလႆႈမႃးႁူပ်ႉထူပ်း ပဵၼ်ၵေႃႉတီႈဢၼ်ပၼ်ႇလူတ်ႉထိပ်ႇ ႁွပ်ႈမိူင်းတႆး။ မီးၶဝ်ၼႆႉပဵၼ် ၵေႃႉတၢင်းသုတ်း ၵေႃႈဝႃႈလႆႈ။ ယဝ်ႉတီႈႁဵတ်း ယဝ်ႉဢွၵ်ႇၸႂ်ႁၢင်ႈလႆႈႁဵတ်းၼႆ ႁဝ်းလႆႈထၢမ်ၼႆဢိတ်းၶႃႈ။ မိူဝ်ႈၼႆႉၼႃႇ မိူဝ်ႈၼႆႉ မႃးယူႇၸွမ်းႁဝ်း ထၢမ်တူၺ်းၶႃႈ ႁဝ်းႁူႉၵႂႃႇၸွမ်းၵၼ် ၵူၼ်းတီႈၶႂ်ႈထၢမ်ဝႃႈ တေမီးၼမ်ဝႆႉၵွၼ်ႇ။ မီး တီႈပိူၼ်ႈၶႂ်ႈထၢမ်ဝႃႈမီး။ ၵွၼ်ႇၼၼ်ႉ တၢင်းသုတ်း ႁဝ်းၶႂ်ႈႁူႉဝႃႈ ၸိုဝ်ႈယၢင်ႇမူႇၶႃႈ။ ၸိုဝ်ႈႁွင်ႉဢွၼ်ႇၶိူဝ်းၶႃႈ။ ၸိုဝ်ႈဢွၼ်ႇၶိူဝ်း။ ၵမ်းၼႆႉ မိူဝ်ႈတေပၼ်ႇ မီးဢွၵ်ႇၸႂ်ႁၢင်ႈလႆႈ ၶႂ်ႈပၼ်ႇလူတ်ႉထိပ်ႇ မိူဝ်းတၢင်းမိူင်းတႆးၶိုၼ်းၼၼ်ႉၼႃႇ။ မိူဝ်ႈတၢင်းၵေႃႈ လႆႈယိၼ်းၶၢဝ်ႇဝႃႈ ယူႇမိူင်းထႆးၼႃႇ ၸႂ်ႈၶႃႈ။ ဢေႃႈ ယူႇၼႆႉ မႃးယူႇတီႈၼႆႈလႆႈ 5-6 ပီၼႃႇ။ ဢေႃႈ တၢင်းႁဵတ်းၼႆႉ တၢင်းႁဵတ်းၵၢၼ် ၸႂ်ႉၸၼ်ႉပၢၼ်ႇၼႆႉ မိုဝ်းပႅတ်ႈၼႃႇ။ ၶႂ်ႈဢွၵ်ႇၵႂႃႇၼႆႉ ၵႂႃႇၸႂ်ႉၸၼ်ႉပၢၼ်ႇၼႆႉ မဵဝ်းၼိုင်ႈၼေႃႈ။ ယဝ်ႉၵေႃႈ ၸႂ်ႉတတ်းၸႂ်ဢွၵ်ႇမိူဝ်း ႁႂ်ႈမၼ်းပဵၼ်တီႈမၢႆတွင်း ၼႂ်းၸူဝ်ႈပၢၼ်ႁဝ်း။ ဢဝ်ၶၢဝ်းတၢင်းၵႂႃႇတီႈၼၼ်ႈ ႁဝ်းလႆႈဝူၼ်ႉလွင်ႈသုၵ်ႉသၵ်ႉႁၢင်ႈ လွင်ႈၼႃႈႁိူၼ်းၼႃႈယေးတႃယေးၵေႃႈဝႆႉ ႁဝ်းဢမ်ႇၶႂ်ႈသုၵ်ႉ ဢမ်ႇၶႂ်ႈမီးလွင်ႈသုၵ်ႉသၵ်ႉ ၼႂ်းၸႂ်ႁဝ်းၼၼ်ႉၼေႃႈ။ ၵႂႃႇၼၼ်ႉၼႆႉ ၶမ်ႈၵႂႃႇၵေႃႈၼွၼ်းၼၼ်ႉၼႆႉ ယင်းႁိူဝ်းၼၼ်ႉၼႆႉ ႁဝ်းမူၼ်ႈၸႂ်ၸွမ်း ထိုင်မိူင်းၶိူဝ်းႁဝ်းၼၼ်ႉၼႃႇ။ ၵွၼ်ႇတေပၼ်ႇဢွၵ်ႇမိူဝ်းၼၼ်ႉ မီးပိုၼ်ႉထၢၼ်ဝႆႉႁႃႉ။ မီး သိုဝ်ႉ ၶႃႈသိုဝ်ႉတႄႉ ၶီႇမေႃႈပၢတ်ႈၼႆႉၵေႃႈ ၶီႇပၢတ်ႈၼႆႉၵေႃႈ ပၼ်ႇၵူႈဝၼ်းၼေႃႈ၊ ၼႂ်းပၢတ်ႈၼၼ်ႉၵေႃႈ ပၼ်ႇၵူႈဝၼ်းဢႃႈ။ ၵူႈဝၼ်းၵေႃႈ ၶီႇမေႃႈ 2-3 ၸူဝ်ႈမူင်းၼႆႉ။ ဢမ်ႇၵျၢင်ႉဝႃႈ ဢမ်ႇၵျၢင်ႉႁဵတ်းလႆႈဝႃႈ တႃႇတေဢၼ်ႁဵတ်းၵႂႃႇၶၢဝ်းႁိုင်ၼၼ်ႉ ၽိူဝ်ႇသိုဝ်ႉမႃးၵေႃႈ ပၢၼ်ႇၵေႃႈ လုၵ်ႉၵဵင်းမႂ်ႇ မိူဝ်းၵေႃႈ မိူဝ်းတႃႈၶီႈလဵၵ်းၵွၼ်ႇယဝ်ႉ။ တႃႈၶီႈလဵၵ်းၵေႃႈ ဢွၵ်ႇမိူဝ်းၼႂ်းမိူင်းတႆး မိူဝ်းတၢင်းပွတ်းထၢင်ႇလၢႆၵၼ်ၼၼ်ႉ ၵွၼ်ႇတေဢွၵ်ႇ မိူင်းတႆးၵေႃႈ မိူဝ်းတွၼ်ႈတီႈၼေႃႈ မိူဝ်းထိုင် ၸႂ်ႉထဵဝ်ႈ ယၢင်ႇၵုင်ႇ ၸႂ်ႉထဵဝ်ႈ။ ၵေႃႈမႃးပၵၢတ်ႇမၼ်းလႄႈ မိူင်းတႆးပွတ်းႁွင်ႇၼႆႉ တင်းပွတ်းၵၢင် ပွတ်းဢွၵ်ႇ တႄႇပွတ်းထၢင်ႇ မိူဝ်းၵၼ်လၢႆၵေႃႉႁႃႉၼၼ်ႉ။ မိူဝ်းသွင်ၵေႃႉ။ မိူဝ်းသွင်ၵေႃႉၼေႃႈ။ ဢေႃႈ မိူဝ်းသွင်ၵေႃႉ ဢွၵ်ႇမိူဝ်းတီႈၼႆႈ ဝၼ်းထီႉသၢမ်မူၼ်းၼႃႇ။ လုၵ်ႉၵဵင်းမႂ်ႇၼႆႉ မိူဝ်းၼႃႇ။ လိူၼ်ၸၼ်ႇဝႃႇရီႇ 13 ၼႃႇ။ ဢေႃႈ ၶဝ်ပူၼ်ႉမႃးလၢႆလိူၼ်။ လၢႆလိူၼ် ၶဝ် ၸၼ်ႇဝႃႇရီႇၼႃႇ 13 ၼႃႇ။ ၶဝ်ပူၼ်ႉတူၺ်းလႄႈ မၼ်းလၢႆလိူၼ်ၼေႃႈ။ 4 လိူၼ်။ မၼ်းၵဝ်ႇ ၸၼ်ႇဝႃႇရီႇ 13 ၾႅပ်ႉဝႃႇရီႇ မၢတ်ႉၶျ် ဢေႇပရႄႇ မေႇ ၸုၼ်ႇ ၸူႇလၢႆႇ။ ဢေႃႈ 6 လိူၼ်ၼႃႇ။ 6 လိူၼ်ပၢႆ။ ၼႂ်း 4 လိူၼ်ၼႆႉ ပၼ်ႇလူတ်ႉထိပ်ႇမိူဝ်းဝႄႉ ဝဵင်းဝႄႉ ဝႃႈၼႆၼေႃႈ။ ဢေႃႈ တင်းမူတ်းၼႆႉ မီးၵူၼ်းပၼ်ႇၸွမ်းလၢႆၵေႃႉၵွၼ်ႇၼႃႇ။ ဝၢႆးမႃးမီး တင်းမူတ်းမီးသီႇၵေႃႉ။ သီႇၵေႃႉ ဢၼ်လၵ်းလၵ်းၵေႃႈ သီႇၵေႃႉၼေႃႈ။ တႄႉၵေႃႈ မႃးၸွမ်းထႅင်ႈတၢင်းလင်သွင်ၵေႃႉၼေႃႈ၊ ပီႈၼွင်ႉတၢင်းၶိူဝ်း ထႅင်ႈၵေႃႉ ၵေႃႈတီႈပီႈၼွင်ႉ ထႅင်ႈၵေႃႉ မႃးတီႈမၼ်းတလေး ၶဝ်မႃးတွပ်ႇလိၵ်ႈ ၶဝ်မႃးၸွမ်းမႃးတီႈ လႃႈသဵဝ်ႈ။ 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 ဢေႃႈ မိူင်းသူႈ တၼ်းမိူဝ်းထိုင်ႁႃႉၼၼ်ႉ။ မိူင်းသူႈ။ ဢေႃႈ ယဝ်ႉလႆႈၶိုၼ်ႈလွႆသႅင်ဢေႈ။ ဢူဝ်ႈ တၢင်းတွင်းမၼ်း ၶႅမ်ႉမႃးလႄႈ။ ၶႅမ်ႉဢေႃႈ တီႈၶႅမ်ႉၵေႃႈမီးၼႃႇ တီႈၶႅမ်ႉၵေႃႈမီး။ ဢေႃႈ တီႈ ၶႃႈယူႇမိူင်းသူႈ ၶႃႈဢမ်ႇၶိုၼ်ႈမိူဝ်းလွႆသႅင်ၼႃႇ။ ယႃႇပေတီႈပၼ်ႇ ၸွင်ႇမိူဝ်းထိုင်ဢၼ်ဝႃႈ လွႆသွင်ထဝ်ႈ။ ၼၼ်ႉၼႃႇ။ ၵေႃႈလွႆသႅင် လွႆသွင်ထဝ်ႈ တီႈလဵဝ်ၵၼ်ၼၼ်ႉ မီး ၸႂ်ႈ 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 မၼ်းတေလႆႈၶိုၼ်ႈၼႃႇ ဢိတ်းၼိုင်ႈ ၼွင်ႉသၢင်ႇ။ မၼ်းၸမ်ၵၼ်ဝႃႈၼၼ်ၼေႃႈ။ ၶႅမ်ႉၼႃႇ ၶႅမ်ႉၼေႃႈ ယူႇႁၢင်ႈလီၼႃႇ။ ၶႅမ်ႉႁၢင်ႈ ၶႅမ်ႉ။ ယဝ်ႉ ယၢမ်ႈမီးၵေႃႉၼႃႇ တီႈၶဝ်မိူဝ်းၽုင်မူတ်ႉၼႆၼၼ်ႉ ပီႈၶဝ် ဢၼ်ၶဝ်ၶီႇလူတ်ႉၶိူင်ႈ ဢၼ်ၼၼ်ႉၼႆႉ မၼ်းပဵၼ်ၸုမ်းလူတ်ႉၶိူင်ႈလႃႇ။ လူတ်ႉၶိူင်ႈ မၼ်းၵေႃႈလႄႈဝႃႈ မၼ်းၸႂ်ႈၸုမ်း မၼ်းၵေႃႈလႄႈဝႃႈၼၼ်ႉ။ ၵေႃႈလႄႈဝႃႈ မၼ်းမိူဝ်းထႆမႃးၵေႃႈ ႁၢင်ႈလီယဝ်ႉၼၼ်ႉၼႃႇ။ မၼ်းပဵၼ်ၶၢဝ်းၵတ်းဢၼ် ၶွင် ဢေႃႈ ၶၢဝ်းၵတ်း ဢၼ်ၼႆႉ မိူဝ်းမႅၼ်ႈၶၢဝ်း ၶၢဝ်းပူၼ်ႉယူႇ။ ၶၢဝ်းၵတ်းလႆႈၶၢဝ်းမႆႈ။ ၶၢဝ်း ၼေႃႈ ၶၢဝ်းမႆႈၵေႃႈ မၼ်းၸၼ်ႇၼႃႇရီႇၵႂႃႇၼေႃႈ။ မိူဝ်းလႆႈၶၢဝ်းၵတ်းၼႃႇ ၶၢဝ်း မၼ်းၵေႃႈသဵင်ႈၵႂႃႇၸွမ်းတၢင်း။ တၢင်းမၼ်းတေၵႂႃႇတၢင်းလႂ်ၼႆ သူၶဝ်ၸႂ်ႉ ၵူးၵိူဝ်ႇမႅပ်ႉ ၵႂႃႇႁႃႉ လိုဝ်ဝႃႈႁိုဝ်ၼၼ်ႉ။ ၸႂ်ႉ ၵူးၵိူဝ်ႇမႅပ်ႉ။ တူၺ်းၼႆႉ သၼ်ၺၢၼ်းမၼ်းၵေႃႈ လႆႈၶူပ်းယူႇ။ သူၼ်ႇမၢၵ်ႈ ပေႃးမိူဝ်းၼႆႉ မိူဝ်းၼွၼ်း ၵျွင်းမုၼ်ၸဝ်ႈ ၼွၼ်းၼႆလႄႈ ၼွၼ်းမိူဝ်းၵႆႈ။ မၢင်တီႈၵေႃႈ ၵျွင်းမုၼ်ၸဝ်ႈၵေႃႈ ၼွၼ်းယူႇၼႃႇ။ ဢေႃႈ သုင်ႇသွင်ႇမုၼ်ၸဝ်ႈယူႇၼႆ တွင်း တွင်း တွင်းၼႃႇၵေႃႈ တႄႉတႄႉတႄႉၼႆႉ မိူဝ်းၼွၼ်း ဢၢၼ်ႇၼွၼ်းၵျွင်းမုၼ်ၸဝ်ႈ လီလီၵႂႃႇၼေႃႈ ဝႃႈလႆႈၼၼ်ႉ။ တီႈၸွမ်းႁိူၼ်းၵေႃႈ ဢၼ်ပီႈၼွင်ႉၶဝ်ပႆႁပ်ႉ တီႈၼႆႈၵေႃႈ ၼွၼ်းၸွမ်းႁိူၼ်းၵေႃႈ ၼွၼ်းယူႇ။ ပိူၼ်ႈတဵမ်ဝႆႉပၼ်မူတ်းၼေႃႈ ဝႃႈပီႈၼွင်ႉတႆးၵေႃႈဝႃႈ ႁဵတ်းပၼ် တႃႇတီႈၽၵ်းတီႈၼွၼ်းၼၼ်ႉၼေႃႈ။ ႁဝ်းၵေႃႈၶႂ်ႈၵႂႃႇၼွၼ်း ၸႂ်ႉၵူႈၶၢၼ်းၼႆ ဢမ်ႇ ၸႂ်ႈၶႂ်ႈၼွၼ်းၵေႃႈၸႂ်ႈၼႃႇ။ ႁဝ်းမိူဝ်ႈၼွၼ်းမိူင်းလူင်ၼႆႉၼေႃႈ မိူင်းလူင်ႁဝ်းလႆႈၼွၼ်းတီႈၼႆႈ ႁဝ်းၼွၼ်း ၶႂ်ႈၼွၼ်းၸိူင်ႉၶႅမ်ႇပိင်း။ ၶႂ်ႈၼွၼ်းၶႅမ်ႇပိင်းၼႃႇ ႁဵတ်းၸိူင်ႉၼၼ်ၵေႃႈ ဢၼ်ပဵၼ်တီႈဢၼ်ဢမ်ႇၵႂႃႇထိုင်ဝၢၼ်ႈႁေၵေႃႈ လႆႈၼွၼ်းၸွမ်းတၢင်း မီးလၢႆပွၵ်ႈ။ ဢမ်ႇၵႂႃႇထိုင်ဝၢၼ်ႈၼႃႇ။ ၶိုဝ်းဝႃႈ ထိုင်ဝၢၼ်ႈၼႃႇ လႆႈၼွၼ်းၸွမ်းတၢင်းၼႆႉ တွင်ႈမီးၼမ်။ ႁဝ်းဢမ်ႇႁတ်းၼွၼ်းၵွၼ်ႇၼႃႇ။ ဢမ်ႇႁတ်းၼွၼ်း ပေႃးပဵၼ်မိူင်းတႆး လႆႈဢမ်ႇႁတ်းၼွၼ်းႁဵတ်းၼၼ်ၼေႃႈ။ မၼ်းၸိူင်ႉၼႆ မၼ်းၵူဝ်ၽေးၼႃႇ မၼ်းၼေႃႈ။ ဢေႃႈ မႅၼ်ႈၼႃႇ မၼ်း ၼွၼ်း ဢၼ်ၼၼ်ႉတႄႉ ပေႃးပဵၼ်လႆႈၵေႃႈ ႁဝ်းၵေႃႈ လပ်းသိင်ႇၵႅဝ်ႈ ႁဝ်းၵေႃႈပၼ်ႇဝႆႉ ဢေႃႈ ၵေႃႈလႆႈႁႂ်ႈထိုင်ဝၢၼ်ႈၼၼ်ႉၼေႃႈ။ ဢၼ်တီႈၼွၼ်းၸွမ်းတၢင်း တီႈၼၼ်ႈထိုင်ဝၢၼ်ႈ ႁိမ်းတၢင်းထႅင်ႈ လႆႈၼွၼ်းလႆႈပွၵ်ႈၵွၼ်ႇၼေႃႈ။ ဢေႃႈ။ လႄႈၵေႃႈ မီးၵူၼ်းၵႃႈၼမ် ၶႂ်ႈႁူႉဝႃႈ ပၼ်ႇလူတ်ႉထိပ်ႇၵႂႃႇၶၢဝ်းတၢင်းၵႆၼႆႉ ၶွင်ၸမ်ပဵၼ် တီႈၼႂ်းထူင်ၼၼ်ႉ တေမီးသင်လၢႆလၢႆ တဵမ်သင်ဝႆႉလၢႆလၢႆၼႃႇ တႃႇတေပေႃးတဵမ်ၽွမ်ႉလႆႈၼႃႇ ၼႂ်းထူင် လွင်ႈၶဝ်ႈၼမ်ႉတၢင်းၵိၼ်ႁဝ်း လွင်ႈပွင်ၵၼ်တူဝ်ႁဝ်း မီးသင်လၢႆလၢႆ လွင်ႈတႃႇတေႁႄႉၵင်ႈတူဝ်ႁဝ်း မီးသင်လၢႆလၢႆ ႁဝ်းတေလႆႈတဵမ်တူဝ် မၼ်းၸင်ႇဝႃႈ မီးၵူၼ်းၶႂ်ႈပၼ်ႇ ၵႂႃႇဝၢၼ်ႈၼႃႈဝၢၼ်ႈၼၼ်ႉၼႆၵေႃႈ ႁဝ်းဢႃႈ ဝႃႈ ၶၢဝ်းတၢင်းၵႆၼႆႉၼေႃႈ ဢၼ်လူင်ယႂ်ႇႁႂ်ႈပိူၼ်ႈ ဢၼ်လူင်မီး ဢၼ်ၸမ်ပဵၼ် မီးလူတ်ႉႁဝ်းၼေႃႈ မီးလူတ်ႉ ႁဝ်းတေၵႂႃႇမီးလႆႈၶွင် မီးလူတ်ႉႁဝ်း မီးလူတ်ႉ သိုဝ်ႉၶူဝ်းၵေႃႈပႃး ပေႃးပႃးၼမ်ၼႃႇ သိုဝ်ႉၶူဝ်းသၢမ်သီႇၸုမ်း သၢမ်သီႇၸုမ်း လႄႈၵေႃႈ ႁဝ်းၵေႃႈတူၺ်းၶၢဝ်း ပဵၼ်ၶၢဝ်းၵူၼ်းႁဝ်းပႃး ၵၢင်ၵူၼ်းၼၼ်ႉၼေႃႈ ႁႂ်ႈၵူၼ်းၼႆႉ တီႈၼွၼ်းၵေႃႈပႃးၵေႃႈလီၼႃႇ တီႈၼွၼ်းၼႆႉ ၸိူင်ႉၼႆ ႁဝ်းၵေႃႈၶမ်ႈၵႂႃႇလႄႈ ၵေႃႈၼွၼ်းၵၼ်ၵေႃႈလႆႈၼႃႇ လွင်ႈၵိၼ်လွင်ႈယမ်ႉတႄႉ ႁဝ်းၵေႃႈတူၺ်းဝႃႈ ဝဵင်းတေႃႇဝဵင်းၼႆႉ ႁဝ်းၶျႅၵ်ႉတူၺ်းၼႂ်းၵူးၵိူဝ်ႇၼေႃႈ ပေႃးဝႃႈမၼ်းလႆႈၵႆဢၼ်မွၵ်ႈလၢႆၵီႇလူဝ်ႇၼႆ ပေႃးႁဝ်းလႅပ်ႈထိုင်ၵေႃႈ ႁဝ်းၵေႃႈသိုဝ်ႉၶွင်ၵိၼ်ၵႂႃႇၸွမ်းၵေႃႈလႆႈ တႃႇတေ ၵိၼ်ၸွမ်းတၢင်း ၵိၼ်ၸွမ်းတၢင်း ၵေႃႈထိုင်လႆႈ ၵမ်ႈၼမ်တႄႉၵေႃႈ ဝဵင်းမၼ်းၸမ်ၵၼ်ၼႆ ႁဝ်းၵေႃႈၵႂႃႇၵေႃႈ ႁဝ်းၵေႃႈသိုဝ်ႉၵိၼ်ၸွမ်းတၢင်း ပေႃးၶၼ်တၢင်းလႆႈၼၵ်း။ သတႅင်းဝႃႈ ႁဝ်းတေလႆႈဝၢင်းၽႅၼ်တူၺ်းၼႂ်းၵူးၵိူဝ်ႇမႅပ်ႉၼေႃႈ ဝႃႈမၼ်းၵႆၵႃႈႁိုဝ် ႁဝ်းတေလႆႈတဵမ်ၶွင်ၵိၼ်ႁဝ်းဝႆႉ။ လႄႈၵေႃႈ မိူင်းတႆးႁဝ်းၼႆႉ မၼ်းပဵၼ်မိူင်းတီႈပႅပ်ႇ မၼ်းပဵၼ်ထိူၼ်ႇၼေႃႈၼႃႇ မိူၼ်ၸိူင်ႉႁဝ်း မိူဝ်ႈၵူႈပွၵ်ႈလႆႈပၼ်ဝႃႈ မၼ်းၵႆႉမီးၸူၼ်ၼၼ်ႉၼႃႇ မၼ်းၵူင်ႇဢႃႈ ယွၼ်ႉၼႆ။ ၸူၼ်ၼၼ်ႉမီး မၼ်းၸၢင်ႈၸူၼ်ဢဝ်ၼေႃႈ။ မီး ၸူၼ်ၼၼ်ႉၵူႈသိုၵ်းဢႃႈၼေႃႈ။ မၼ်းပဵၼ်ႁႅင်းၼႃႇ ႁဝ်းမိူဝ်းၼႃႇ မိူဝ်းႁဝ်းပႆႇမွၵ်ႇ မိူဝ်းႁဝ်းမႃး ႁဝ်းဢမ်ႇလႆႈမိူဝ်းထိုင်ႁဝ်း ပီႁဝ်းၵေႃႈ ၼေႃႈ လၢႆးမႃး ၵႅမ်ႇမရႃႇ ၵွင်ႈၼႆႉၵေႃႈ ႁဝ်းဢမ်ႇလႆႈဢဝ်မိူဝ်းၼေႃႈ။ သင်ဝႃႈႁဝ်းလႆႈဢဝ်မိူဝ်းလီၵေႃႈ မၼ်းၵေႃႈတေလႆႈႁၢင်ႈ ၶႅမ်ႉၶႅမ်ႉၵႂႃႇတေမီး တႄႇဝႃႈမၼ်းၼၼ်ႉၼႆႉ ႁဝ်းၵေႃႈဢမ်ႇဝူၼ်ႉဝႃႈ ၵတ်းယဵၼ် မိူဝ်ႈၵွၼ်ႇမၼ်းၵတ်းယဵၼ်ၼေႃႈ တႄႇဝႃႈၵေႃႈၶႅၼ်းတႄႉတႄႉ ႁဝ်းၵႂႃႇၼႆႉၵေႃႈလႆႈငၢႆႈ ၵူၼ်းမိူင်းၵေႃႈလႆႈယူႇသၢၵ်ႈသႃႇလူင်မႃး ၶႅၼ်းၼႂ်းမိူဝ်ႈၵွၼ်ႇၼႆႉၼႃႇ ၵေႃႈလႆႈ ၵေႃႈပိူၼ်ႈၵေႃႈ သဵၼ်ႈတၢင်းလီၶိုၼ်ႈၼေႃႈ ပေႃးမႃးတႅၵ်ႈတူၺ်း တၢင်းမိူဝ်ႈတၢင်းလဵဝ် သဵၼ်ႈတၢင်းလီၶိုၼ်ႈၼေႃႈ။ ႁဝ်းမႃးထိုင်ၶိုၼ်းမိူဝ်ႈလႂ်ၼႃႇ။ လၢႆဝၼ်းယဝ်ႉ ႁဝ်းမႃးထိုင် ႁႃႈဝၼ်းယဝ်ႉ။ ႁႃႈဝၼ်း။ ဢေႃႈ မႃးထိုင်ၶိုၼ်း 6 ဝၼ်း။ မိူဝ်ႈၶဝ်ႈမႃးၶိုၼ်းၼႆႉ ၶဝ်ႈမႃးၸွမ်းၵၼ်တင်းလၢႆၵေႃႉၶိုၼ်းၼႆႉ။ မႃးၵေႃႉလဵဝ်။ မႃးၵေႃႉလဵဝ်။ ဢၼ်ဝႃႈၼွင်ႉဢေႃႈ ပီႈဢၢႆႈဢၼ်ဝႃႈၼူၼ်း။ ၼွင်ႉတၢင်းႁဝ်း။ ဢေႃႈ မႃးထိုင်တၢင်းႁႃႉ။ ပၼ်ႇၶဝ်ႈမႃးၶိုၼ်းၼႃႇ ဢီႈၼၼ်ႉ။ မၼ်းတၵ်းၵႂႃႇမႃး။ ဢေႃႈ ႁႃႈၼႃႇထီးမႃးၵေႃႉလဵဝ်။ လုၵ်ႉၵႆႈ ဢွၵ်ႇမႃးလႄႈ ၵႆႈၵေႃႈပၼ်ႇၶဝ်ႈမႃးၼႆၼေႃႈ။ ၸီႉၸႂ်မႃး လႄႈ ဢေႃႈ လႄႈ မိူဝ်ႈဝႃးႁဝ်းဢုပ်ႇမႅၼ်ႈၵၼ်ၼႆႉ ႁဝ်းႁၼ်ၵၼ်တႄႇမိူဝ်ႈဝႃး ဝႃႈလၢတ်ႈဝႃႈ ပၼ်ႇတင်ႈတႄႇ 2 မူင်းၵၢင်ၼႂ် တဵမ်ၸဝ်ႉ ဢွၵ်ႇမႃးဢဝ်ၸႂ် ယဝ်ႉၵေႃႈ မႃးထိုင်ၵဵင်းမႆႇ လၢႆမူင်းၵေႃႈ။ 8 မူင်းၶမ်ႈ။ မႃးထိုင် 8 မူင်းၶမ်ႈ ယဝ်ႉလႄႈ ယူႇၼႆႉ ပေႃးမီးတၢင်းတင်ႈၸႂ် တေႁဵတ်းလႆႈၵူၺ်းၼႃႇ။ ဢမ်ႇလူႉ ဢမ်ႇဝူၼ်ႉဝႃႈ ႁိူဝ်ႉႁႅင်းၼႃႇ။ မၼ်းၸင်ႇၵွၵ်ႈလႅၵ်ႈၼႃႇ မိူၼ်ဝႃႈ လုၵ်ႉၵဵင်းမႆႇ ၵႂႃႇတႃႈၶီႈလဵၵ်း မၼ်းတေၸႂ်ႉၵႂႃႇမႃးမႂ်ႇၼၼ်ႉၼႃႇ။ မိူဝ်ႈၼၼ်ႉတႄႉ ႁိူဝ်ႉၼႃႇ ၸဵပ်းတူဝ် ၸဵပ်းၶိင်း ၸဵပ်းၵူၼ်ႈၼႆႉ ၼႃႇ ၸဵပ်း မၼ်းတိုၵ်ႉမႂ်ႇမႂ်ႇလူး။ လႄႈၵေႃႈ ႁဝ်းတိုၵ်ႉၶီႇမႂ်ႇမႂ်ႇၼႆႉ မၼ်းတေၸဵပ်းဢႃႈ တူဝ်ၸဵပ်း။ လႄႈ ပေႃးလင်ၼၼ်ႉမႃး မွၵ်ႈသွင်သၢမ်သီႇဝၼ်း မၼ်းၵေႃႈႁၢႆဢွၵ်ႇလူး မၼ်းၼႃႇပၼ်ႇ ပၼ်ႇၵႂႃႇၵေႃႈႁၢႆၼေႃႈ။ ၸွင်ႇမိူဝ်ႈပဵၼ် ဢမ်ႇယူႇလီ ႁဵတ်းငၢၼ်းၼႂ်းၶၢဝ်းတၢင်းပၼ်ႇမိူဝ်ႈၸိူင်ႉၼၼ်ၼႃႇ။ ပီႈဢၢႆႈတႄႉပဵၼ်ဢႃႈ ဢဝ်ႁႅင်း မၼ်းၶိုၼ်ႈဢွၵ်ႇမႃး ၶိုၼ်ႈလွႆ မၼ်းယင်းလႆႈသႂ်ႇယႃႈ လႆႈလိုဝ်ႈဝႆႉပဵၼ်လၢႆဝၼ်းယူႇ။ တႄႇမိူင်းယၢင်းၵတ်းမိူဝ်ႈၼၼ်ႉၼေႃႈ။ ၵႂႃႇၽိူဝ်ႇလူင်း ၽိူဝ်ႇပူၼ်ႉမိူင်းယၢင်းၵႂႃႇ တွၵ်ႇႁူဝ် မိူင်းမၢၼ်ႈၼႃႇ မၼ်းမႆႈပႅတ်ႈၼႃႇ ၶိုၼ်ႈၵၢင်ႉ။ ဢေႃႈ ၵတ်းႁေမႆႈ။ မၼ်းၶိုၼ်ႈၵၢင်ႉ ၶိုၼ်ႈၾႃႉ မၼ်းၶိုၼ်ႈၵၢင်ႉလႅၵ်ႈလၢႆႈၵေႃႈ ႁဵတ်းႁႂ်ႈ ပၢႆးယူႇလီ ပၢႆးယူႇလီတႄႉ။ မိူဝ်ႈထိုင်တၢင်းယၢင်းၼႃႇ ၵေႃႈၵႂႃႇ လွင်ႈဢႃႁၢၼ်ၵၢၼ်ၵိၼ်ယူႇ ဢႃႁၢၼ်ၵၢၼ်ၵိၼ် ဢႃႁၢၼ်ၵဵဝ်ႇႁႃႉ။ ယႃႇၵိၼ်ယႃႉ ဢမ်ႇႁူႉ။ ပၼ်ႇ ပေႃးပၼ်ႇၵေႃႈ ၵမ်း ၶဝ်ႈထိူၼ်ႇၼႃႇ တိၵ်းၼေႃႈ။ ႁဝ်းယၢင်ႈဢဝ်ၵေႃႈ ႁဝ်းယၢင်ႈ။ ပဵၼ်ၶႂ်ႈၸိူင်ႉၼႆ တွင်ႈမီးပႅပ်ႇ မီးၽႂ်ပဵၼ်ႁႅင်းၸႂ် တီႈႁဝ်းၶႂ်ႈႁဵတ်းၼႆႉ ယၢမ်ႈ မိူၼ်ၸိူင်ႉ ၾရင်ႇၶဝ်ဝႃႈ ၵူၼ်းတၢင်ႇၶိူဝ်းၶဝ် ႁၼ်ၶဝ်ႁဵတ်း တွင်ႈမီးၽႂ်လီပဵၼ်ႁႅင်းၸႂ်ႁဝ်း တီႈႁဝ်းၶႂ်ႈႁဵတ်းၸိူင်ႉၼႆ ႁိုဝ်ဝႃႈမီး။ မီးဢႃႈၼႃႇ ၵေႃႈႁဝ်းပဵၼ်ၵူၼ်းၶႂ်ႈႁဵတ်းဢၼ်မႂ်ႇမႂ်ႇ ယၢမ်ႈႁဵတ်းသေပွၵ်ႈဢႃႈ။ ႁဝ်းပဵၼ်ၵူၼ်းၸိူင်ႉ ႁဝ်းၶႂ်ႈႁဵတ်းဢၼ်ႁဝ်းယၢမ်ႈႁဵတ်း ဢၼ်ပိူၼ်ႈ ဢၼ်ၼႂ်းတႆးႁဝ်းဢမ်ႇမီးၼႆ ႁဝ်းၶႂ်ႈႁဵတ်း ၸိူင်ႉၼၼ်ၼႃႇ။ တႄႉမၼ်းတႆးႁဝ်းၵေႃႈ ႁဝ်းၵေႃႈႁဵတ်းပဵၼ်လႆႈၵႂႃႇ ႁဵတ်းပဵၼ်လႆႈယူႇ။ ၼၼ်ႉၼႃႇ ၵမ်ႈၼမ်ၼႆႁဝ်း ယွင်ႈဢၢမ်းပိူၼ်ႈၼႆႉၼႃႇ။ မႅၼ်ႈၼႃႇ မႅၼ်ႈၼႃႇ။ ပိူၼ်ႈႁဵတ်းဢွၵ်ႇမႃးပဵၼ် ႁဵတ်းဢွၵ်ႇမႃးပဵၼ်ၼႆႉ ယွင်ႈဢၢမ်းပိူၼ်ႈ တႄႉတႄႉမၼ်းၼႃႇ တႆးႁဝ်းၵေႃႈႁဵတ်းပဵၼ်လႆႈ။ ႁဝ်းႁဵတ်းမၼ်း တီႈလဵဝ်ၵေႃႈ ၸႂ်ႁဝ်းယင်းဢၢၼ်း ႁဝ်းၶတ်းၸႂ်။ တၢင်းယိူင်းဢၢၼ်းၼႆႉ တွင်ႈလႆႈမီးထႅင်ႈ ႁဵတ်းထႅင်ႈပွၵ်ႈၼႃႇ။ တွင်ႈလႆႈမီးထႅင်ႈႁႃႉ ဝၢင်းၽႅၼ်ဝႆႉ။ ႁႂ်ႈဝႃႈပၼ်ႇၵေႃႈ ထႅင်ႈပွၵ်ႈ ႁႂ်ႈမိူၼ်ၼၼ်ႉ တၢင်းၵဝ်ႇၶိုၼ်းၼႆႉ ႁဝ်းၵေႃႈ မႃးမီးဢႃႈ။ မၼ်းမီးၵႃႈၼႃႇ ႁဝ်းတေၵႂႃႇတၢင်ႇတီႈၼၼ်ႉၼႃႇ။ ပေႃးပီၼႃႈတႄႉ ႁဝ်းၵေႃႈတေပၼ်ႇမႃးတၢင်းမိူင်းထႆးၼႃႇ။ မိူၼ်ၸိူင်ႉဝႃႈ ဢမ်ႇၶႂ်ႈၸၢမ်းႁဵတ်းတူၺ်းၶႃႈ ပႅပ်ႇဝႃႈ ႁဵတ်းပဵၼ်ၵုမ်ႇဢၼ်ၼိုင်ႈၶိုၼ်ႈမႃးၵေႃႈ ပရၵၢတ်ႇဝႆႉႁႂ်ႈၼၼ်ႉၼႃႇ လၢတ်ႈဝႆႉဝႃႈ ႁဝ်းတေမိူဝ်း ပိုၼ်ၽၢဝ်ႇဝႆႉ မီးၽႂ်လၢႆလၢႆတီႈၶႂ်ႈမႃးၼႆႉ သမ်ႉဝႃႈ မီးမွၵ်ႈ 10 ၵေႃႉ 20 ၵေႃႉၼႆႉ မၼ်းတေလီဢႃႈ။ ၵႂႃႇၸွမ်းၵၼ် ၸိူင်ႉၸွမ်းၵၼ်ၼႃႇ။ မၢင်ၵေႃႉၵေႃႈ မၼ်းပဵၼ်ၸိူင်ႉၼႆ မၢင်ၵေႃႉပိူၼ်ႈမီးၼႃႈႁိူၼ်းပိူၼ်ႈၵေႃႈလႆႈဢႃႈ။ ပိူၼ်ႈၶဝ်ႈယၢမ်းလႆႈၼေႃႈ။ မႅၼ်ႈၼႃႇ မႅၼ်ႈ။ ၽွၼ်းၼႂ်းတႃႇတေႁဵတ်းၵၢၼ်ၼိုင်ႈ ၼႃႈႁိူၼ်းၼႆႉ ၼႆႉၵေႃႈ ပိူၼ်ႈမီးလုၵ်ႈမီးလၢၼ်ၵေႃႈ ပိူၼ်ႈပၼ်ၶဝ်ႈယၢမ်းလႆႈၼႃႇ။ ဢၼ်ႁဝ်းသမ်ႉႁဝ်းၵႂႃႇ ႁဝ်းၵေႃႈ မၼ်းၵေႃႈပဵၼ်လွင်ႈၼိုင်ႈဢႃႈၼႃႇ ႁဝ်းၵႂႃႇၼႂ်းသဵင်ႈၼႆႉၵႂႃႇၼႆႉ ႁဝ်းပႆႇမီးၼႃႈ ပႆႇမီး ပႆႇတေၼႃႈႁိူၼ်းၼၼ်ႉၼေႃႈ။ ႁဝ်းၶႂ်ႈၵႂႃႇ လွတ်ႈလႅဝ်းလီၼၼ်ႉၼႃႇ ၼႂ်းမိူဝ်ႈၸႂ်ႁဝ်း။ ၵႂႃႇမႃး ၵႂႃႇ ၵႂႃႇမႃး ပေႃးမႃးထိုင်တီႈၵဵင်းမႆႇၶိုၼ်းၼႃႇ ၸႂ်မိူၼ်ႁိုဝ်ဝႃႈ။ ဢူဝ်ႈ ႁၢၼ်ႉၸႂ်ၵူႈဝၼ်းၼၼ်ႉၼေႃႈ။ ႁဝ်းၵႂႃႇ ႁဝ်းႁဵတ်းပဵၼ်လႆႈ ႁဵတ်းပဵၼ်လႆႈ ၼေႃႈ။ ႁဝ်းႁဵတ်းၼႃႇ ႁဝ်းႁဵတ်း ဢၼ်သေလၢႆၼႆႉ မၼ်းမီးဢႃႈၼေႃႈ။ ႁဵတ်းမူတ်းဢႃႈ လူင်းၸႂ်မူတ်းဢႃႈ။ သေလၢႆ။ လႆႈၶၢဝ်ႇဝႃႈ မီးဢဵင်းဢၼ် တေဢၼ်ပၼ်ႇထႅင်ႈ ပၼ်ႇၶိုၼ်ႈထႅင်ႈၵႃႈလႂ်ၵေႃႈၼႆ။ ပီၼႃႈႁဝ်းတေဝႃႈ တေမႃးပၼ်ႇ ဢၼ်မိူင်းထႆးၼႆႉလႃႈ။ မိူင်းထႆး။ ဢေႃႈ မီး ၼၼ်ႉၵေႃႈ ဝႃႈတေမီးၵူၼ်းႁူမ်ႈၼမ်။ တင်ႈၵုမ်ႇဝႆႉ တင်ႈၽဵတ်ႉဝႆႉႁႃႉ တႃႇတေ ဝႆႉႁႂ်ႈပိူၼ်ႈ ၼႂ်းၽဵတ်ႉ ႁႂ်ႈၶဝ်ႁူမ်ႈၼမ်။ ၼႂ်းၽဵတ်ႉၸိူဝ်းမီး ႁဝ်းသႂ်ႇပဵၼ် Bicycle Lover ၼႆႉ။ Bicycle Lover ၼႃႇ ႁဝ်းၸိုဝ်ႈၽဵတ်ႉၼေႃႈ။ ၵေႃႈ ၽႂ်ၶႂ်ႈပၼ်ႇၸွမ်းၵေႃႈ မႃးႁႃလႆႈၶႃႈ ၼႂ်းၼၼ်ႉ။ ၶႂ်ႈဝႃႈၼႆ တေဢၼ်ပၼ်ႇႁွပ်ႈမိူင်းထႆးလႄႈ။ ႁွပ်ႈၵေႃႈ တီႈပေႃး တီႈမိူင်းထႆးတႄႉ ႁဝ်းတေမႃးၵၼ်ၼမ်ၼေႃႈ။ ႁဝ်းဝၢင်းၽႅၼ်ဝႆႉဝႃႈ တေမႃးၵၼ်ၼမ်လႄႈ ႁဝ်းၵေႃႈမႃးတူၺ်းသဵၼ်ႈတၢင်း ၶၢဝ်းတၢင်း 2-3 ဝၼ်း ႁဝ်းၵေႃႈမႃးတူၺ်းသဵၼ်ႈတၢင်းၼႆ မႃးဢုပ်ႇၵၼ်တူၺ်း လၢႆလၢႆတီႈ ဝႃႈပီၼႃႈႁဝ်းတေမီးၽႅၼ်ၸိူင်ႉႁိုဝ် ႁႂ်ႈတီႈၼွၼ်းၼေႃႈ တီႈၼွၼ်း ၵႃႈၸႂ်ႉၸၢႆႇတေသဵင်ႈၵႃႈႁိုဝ်။ ႁဝ်းၵေႃႈ ႁဝ်းမႃးၶႂ်ႈမီး ၸိုဝ်ႈၼႂ်းၼၼ်ႉ ႁဝ်းၶႂ်ႈသႂ်ႇၸိုဝ်ႈဝႃႈ ပၼ်ႇၽိူဝ်ႇၼွင် လူင်းလဵၼ်းၶျၢႆးလႅၼ်းၼႃႇ ပဵၼ်ႁဝ်းတေတင်ႈၸိုဝ်ႈ။ ဢေႃႈ တေ မၼ်းၸႃႉပၼ်ႇ ပိူဝ်ႈမၼ်းၸႅင်ႈပီႈတူၼ်ႈဝႃႈ วิ่งเพื่อโรงพยาบาล ဢၼ်ၼႆႉၵေႃႈ တေပၼ်ႇ ပိူဝ်ႈတွၼ်ႈတႃႇၼွင်ႉ ဢၼ်ႁဵတ်းလိၵ်ႈၸွမ်းလႅၼ်လိၼ်။ ပေႃးၸိူင်ႉၼၼ်ၵေႃႈ မၼ်းၸႅင်ႈဝႃႈ ႁပ်ႉငိုၼ်းပေႃးရိၸၢၵ်ႈၸွမ်းႁႃႉ ပေႃးမိူၼ်ၼၼ်မႃး ႁိုဝ်ဝႃႈ ၶႂ်ႈပၼ်ႇပၼ်ႇလၢႆလၢႆ။ ႁဝ်းတေထႅင်ႈၼႃႇ ႁဝ်းတေဢုပ်ႇၵၼ်ထႅင်ႈၵမ်း ဢုပ်ႇၵၼ်ထႅင်ႈၵမ်းမႃး ႁဝ်းတေႁဵတ်းၸိူင်ႉႁိုဝ်ၼေႃႈ ႁႂ်ႈမၼ်းႁၢင်ႈလီၶိုၼ်ႈထႅင်ႈၼႃႇ။ ၵူၼ်းတၢင်းမိူင်းတႆးၶဝ်ၵေႃႈ ၸွင်ႇလႆႈမႃးၸွမ်းႁႃႉ ပေႃးလႆႈမႃးပၼ်ႇၼႂ်းမိူင်းထႆးၼႆႉ ဢၼ်ၽၢႆႇပုတ်ႉထ။ ဢၼ်ၶဝ်ၶႂ်ႈမႃးၼႆႉ မီးၼမ်ဢေႃႈ မီးတေႃႈလဵဝ် မီး မေႃႈ 50 ထိုင် 60 ၼႆႉ မီးဢႃႈ။ ၼေႃႈ ထိုဝ်ဝႃႈ ဢဵၼ်ႁႅင်းယႂ်ႇၼႃႇ။ ပေႃးဝႃႈ တေၵေႃႈ မၼ်းတေမီးမႃးထႅင်ႈၼၼ်ႉၼေႃႈ။ ဝႃႈမၼ်းတေမီးထႅင်ႈမႃး တေမီးမႃးထႅင်ႈၼမ်ၼၼ်ႉ။ ၶၢႆၼႆႉၵေႃႈ ဢၼ်တေၶႂ်ႈပၼ်ႇၸွမ်း မၼ်းတေမီးယူႇၼႃႇၼေႃႈ။ ၵေႃႈ ၶႂ်ႈႁႂ်ႈႁဝ်းႁိုင်ၼေႃႈ ႁဝ်းဝႃႈ ၽႅပ်ႇ မီးပီႈယၢင်ႇ ၶႂ်ႈၽၢၵ်ႇထိုင် ၵူၼ်းၼုမ်ႇတႆးႁဝ်း တီႈမီး တၢင်း ၶႂၢမ်းၽၼ်ၼႆႉ ၶႂ်ႈႁဵတ်းဢီႈသင်ၼႆႉ ၽၢၵ်ႇထိုင်ႁႂ်ႈၶဝ်ၼၼ်ႉ တီႈမီးႁႅင်းၸႂ်ႁဵတ်းၵေႃႈ ဢဝ်မႃးပဵၼ် ၵၢၼ်ပၼ်ႇၸၵ်းယၢၼ်းႁႃႉ ၵၢၼ်ဝိင်ႈ ၵူႈလွင်ႈၵူႈမဵဝ်းၼေႃႈ ၵဵဝ်ႇၶွင်ႈၵႂၢမ်းႁႃႉ ၵဵဝ်ႇဢီႈသင်ၼႆႉ မီး ၵၢၼ်ပၼ်ႁႅင်းၸႂ်ၶဝ် ၸႂ်ႁႂ်ႈၶဝ်ႁဵတ်း ယႃႇပေယူႇမၢၵ်ႇလွၵ်ႇမၢၵ်ႇလၢႆးၸိူင်ႉၼၼ်ၼႃႇ။ ၽၢၵ်ႇပၼ် ၼွင်ႉၼွင်ႉၶဝ်တူၺ်းၼႆႉ တူၺ်းယူႇၼႆႉ။ ႁဝ်းၶႂ်ႈၽၢၵ်ႇတႄႉၵေႃႈ ႁဝ်းလူဝ်ႇလႆႈမီးၵၢၼ်ဝၢင်းၽႅၼ်ၼေႃႈ။ ဢေႃႈ သဵင်ႈၶၢဝ်းယၢမ်း 1 ပီ 1 ပီၼႆႉၼႃႇ ၼႂ်းၶၢဝ်းယၢမ်း 2-3 လိူၼ်ၼႃႇ ႁဝ်းတေႁဵတ်းဢီႈသင် မိူၼ်ၸိူင်ႉႁဝ်းၵႂႃႇၼႆႉၵေႃႈၼေႃႈ ၶၢဝ်းယၢမ်း 6 လိူၼ် 4-5 လိူၼ်ၼၼ်ႉၵေႃႈ မၼ်းၵေႃႈပူၼ်ႉၵႂႃႇၼႃႇ။ သင်ဝႃႈႁဝ်းမိူဝ်းႁိူၼ်းၼႆၵေႃႈ ႁဝ်းၶီႇၵႃးမိူဝ်းႁိူၼ်းၵေႃႈယဝ်ႉ ႁဝ်းဢမ်ႇလႆႈ ယဝ်ႉ ယဝ်ႉ ပၢၼ် 4-5 လိူၼ် လႄႈၵေႃႈ ႁဝ်းလူဝ်ႇလႆႈမီးတၢင်းၶတ်းၸႂ် မီးယိူင်းဢၢၼ်းၼႃႇ။ ၶၢဝ်းယၢမ်းလိူၼ်ၼႆႉ ႁဝ်းတေႁဵတ်းသင် ၼႂ်းဝၼ်းၼႆႉ ႁဝ်းတေဢဝ်ပွတ်းပွတ်းၵေႃႈလႆႈၼေႃႈ။ ဝၼ်းၼႆႉ ႁဝ်းတေႁဵတ်းသင် ႁဝ်းၵုမ်ႇႁဵတ်းၵၢၼ်ဢဝ်တီႈၼႆႈ ႁဝ်းဢမ်ႇလႆႈႁဵတ်းၼၼ်ႉမႃး သႂ်ႇတူဝ်ႁဝ်းၵေႃႈ မၼ်းပဵၼ်တၢင်းယုပ်ႈယွမ်းၶႃႈ။ တၢင်းယုပ်ႈယွမ်း။ ႁဝ်းလူဝ်ႇလႆႈၶတ်းၸႂ်ႁဵတ်းလွင်ႈမႂ်ႇမႂ်ႇ ႁဵတ်းဢၼ်ႁဝ်းဢမ်ႇယၢမ်ႈႁဵတ်းဢႃႈ။ ၵေႃႈႁဵတ်းႁူႉ ဢၼ်ႁဝ်းဢမ်ႇယၢမ်ႈႁဵတ်းႁူႉၼၼ်ႉၼႃႇ။ ႁဝ်းၽိူမ်ႉထႅင်ႈတင်းၼမ်ၼေႃႈ။ ၶႃႈ မၼ်းမီးယိူင်းဢၢၼ်းဝႃႈ တႃႇၶၢဝ်းယၢဝ်းၶၢဝ်းပွတ်းဢၼ် 2-3 လိူၼ် ႁဝ်းတေသင်ထႅင်ႈ တႃႇမိူဝ်းၼႃႈ မိူၼ်ၸိူင်ႉႁဝ်းဝႃႈ ပီၼႆႉႁဝ်းပဵၼ်ၸိူင်ႉၼႆဝႆႉၼေႃႈ။ ပီၼႃႈထႅင်ႈ 2-3 ပီ ႁဝ်းတေႁဵတ်းဢီႈသင်လႃႇ ၼၼ်ႉၵႂႃႇၸူဝ်ႈပၢၼ်ႁဝ်း ႁႂ်ႈမၼ်းလီၶိုၼ်ႈ ထႅင်ႈ 10 ပီ ႁဝ်းတေႁဵတ်းဢီႈသင်ၼႃႇ။ တႃႇသိုဝ်ႈသိုဝ်ႈၵေႃႈ မီးၽႅၼ်ၵၢၼ်တႃႇၸူဝ်ႈ တႃႇၸူဝ်ႈပၢၼ် တႃႇၸူဝ်ႈပၢၼ်ႁဝ်း ၽႅၼ်ၵၢၼ်ၼႆႉ တႃႇႁႂ်ႈမၼ်းတေထိုင်ယိူင်းမၢႆၼၼ်ႉ ႁဝ်းတေလႆႈႁဵတ်းၸိူင်ႉႁိုဝ် ပဵၼ်သၢင်ႈပဵၼ်သၢင်ႈ ယႃႇႁႂ်ႈမၼ်းပေႃးလႆႈထိုင်လႆႈၼၼ်ႉၼႃႇ။ ၵၢၼ်ဝၢင်းၽႅၼ်ၼၼ်ႉ ဢၼ်ၼၼ်ႉတေလီသုတ်းၼႃႇၼေႃႈ။ ၵွၼ်ႇတေလီႁဵတ်းၵွၼ်ႇၼေႃႈ ယႃႇၼႆႉ ၵွၼ်ႇတေႁဵတ်း ႁႃတူၺ်းၵွၼ်ႇဝႃႈ တူဝ်ၸဝ်ႈၵဝ်ႇ ၵျိူၵ်ႈ ၵျိူၵ်ႈသင် ၵျိူၵ်ႈဢီႈသင်ၵေႃႈ ႁဵတ်းႁႂ်ႈမၼ်းလီၶႃႈၼေႃႈ။ မၼ်းပိူဝ်ႈၸူဝ်ႈပၢၼ်ႁဝ်းမႃးၼႃႇ မၼ်းပွတ်းၼႃႇ။ မႅၼ်ႈၼႃႇ ဢမ်ႇႁူႉဝၼ်းတၢႆမႃး မိူဝ်ႈၽုၵ်ႈမႃး ႁဝ်းဢမ်ႇႁူႉလူးၼႆႉ တေႁွတ်ႈဝၼ်းလႂ် မိူဝ်ႈႁဝ်းၵေႃႈလႆႈႁဵတ်း ႁႂ်ႈမၼ်း ႁႃတူၺ်းၼေႃႈ။ လႆႈဝႃႈ ႁဝ်းၼႆႉ ႁၵ်ႉဢီႈသင်တႄႉ ႁဝ်းၵျိူၵ်ႈဢီႈသင်ၼႆၵေႃႈ ပေႃးဝႃႈႁဝ်းၶူၼ်ႉႁႃၸိူဝ်းၼႆႉၵေႃႈ ႁဝ်းၵေႃႈႁဵတ်းႁႂ်ႈမၼ်းတဵမ်ထီႈၼႆၵၼ်ၼေႃႈ။ ဢမ်ႇဝႃႈတေၵျိူၵ်ႈလဵၼ်ႈၵီႇတႃႇ ဢမ်ႇဝႃႈတေၵျိူၵ်ႈလဵၼ်ႈႁွင်ႉၵႂၢမ်း ၵူႈၸိူဝ်ႉၵူႈမဵဝ်းဢႃႈၼေႃႈ။ မိူၼ်ၵၼ် မိူၼ်ၵၼ်မူတ်းဢႃႈ။ ၵူၺ်းႁဝ်းလူဝ်ႇမီးပဝ်ႉမၢႆၼႆႉၼေႃႈ။ မိူၼ်ၸိူင်ႉ ၵေႃႉၼႆႉၵေႃႈ ၵျိူၵ်ႈပၼ်ႇလူတ်ႉถีပ်ႇ ၼႆႉၵေႃႈ ပၼ်ႇလူတ်ႉถีပ်ႇၼႆႉ ႁဵတ်းၼႄပိူၼ်ႈလႆႈတႄႉၼႆႉ ၵူၼ်းတင်းမိူင်းၵေႃႈ ပဵၼ်ႁႅင်းၸႂ် ယဝ်ႉပဵၼ် ယူႇၼႂ်းပိုၼ်းၵွင်ႈ ဝႃႈလႃႈသိုဝ်ႈသိုဝ်ႈၼႃႇ တီႈဢၼ်ပၼ်ႇ ၵူၼ်းႁဵတ်းတၢင်းပိူၼ်ႈ ယူႇၼႂ်းပိုၼ်း ၵွပ်ႈၼၼ် ၼွင်ႉၼွင်ႉၶဝ် တီႈဢၼ်တိတ်းတူၺ်းယူႇ ပေႃးဝႃႈ ၵျိူၵ်ႈႁၢင်ႈၼႆၵေႃႈ ႁႂ်ႈႁဵတ်းတႄႉတႄႉ ႁဵတ်းတဵမ်ထီႈ ယႃႇပေၵူဝ် ပေႃးဢမ်ႇႁဵတ်းၵေႃႈ ယႃႇပေႁဵတ်းၼၼ်ႉၼႃႇ ၼႆလႃႈသိုဝ်ႈသိုဝ်ႈၼႃႇ။ ၼွင်ႉယႂ်ႇပိူၼ်ႈၵေႃႈ ဢဝ်ပေႉလွင်ႈၶၢၼ်ႉ ဢဝ်ပေႉလွင်ႈၶၢၼ်ႉ ဢဝ်ပေႉလွင်ႈၶၢၼ်ႉၼႆႉ ပေႃးမီးၶႂၢမ်းၾၼ်ဝႆႉ ႁႂ်ႈႁဵတ်းၼႆၵေႃႈ မၼ်းၵေႃႈတေဢမ်ႇထိုင်လႆႈၼႃႇ။ မိူၼ်ၸိူင်ႉဝၼ်းၼႆႉၵေႃႈ ၶႂ်ႈပၼ်ႇမႃးႁိုင်ၼမ် တင်ႈတႄႇ 2015 ၼေႃႈ။ ၵူၺ်းပေႃးဢမ်ႇလူင်းမိုဝ်းႁဵတ်းၵေႃႈ ပၼ်ႇလႆႈလူးၼႆၵေႃႈ ယဝ်ႉဝႆႉ။ ဢေႃႈ ဝႃႈႁဵတ်းၵၢၼ်ၼႆႉ ပေႃးလႆႈဢဝ်ၵၢၼ်ဢဝ်ငၢၼ်းမႃးၼႆ မၼ်းလႆႈဢဝ်ၼေႃႈ။ ၵၢၼ်ၼႆႉမီးယူႇသေ ၼႆႉ ယႃႇဝႃႈႁင်းလႃႈ။ ႁဝ်းဝႃႈၸူဝ်ႈပၢၼ်ႁဝ်းၼႆႉ ႁဝ်းဝႃႈဢႃႇယုႁဝ်းလႆႈ 20 ၼႆလႄႈၼေႃႈ ၵေႃႈတေလႆႈ 20 ပၢႆလႄႈ သုတ်းတႄႉဢႃႈ ႁဝ်းဝႃႈလႆႈ 20 ၼေႃႈ။ ၵူၼ်းပၢၼ်ဢႃႇယုမိူဝ်ႈလဵဝ် မၼ်းတေလႆႈထိုင်မွၵ်ႈ 60 50 ဝႃႈၼႆၼႃႇ။ ႁဝ်းဝႃႈ 60 ပႆလႄႈ သၢဝ်းႁဝ်းမိူဝ်ႈလဵဝ် ၵူႈထႅင်ႈ 40 ၼႂ်း 40 ၼၼ်ႉၼႃႇ ႁဝ်းၸႂ်ႉၸူဝ်ႈပၢၼ်ႁဝ်းပၼ်ၶၢဝ်းယၢမ်းမိူဝ်ႈ ႁဝ်းၵၢၼ်ၼႂ်း 4-5 လိူၼ်ၼႆႉၼႃႇ ပီၶိုင်ႈပီ ႁဝ်းဝႃႈၶိုင်ႈပီၼႆၼေႃႈ။ ၶၢဝ်းတၢင်း 50-60 ပီလႄႈ ၶိုင်ႈပီၼႆႉၼႃႇ ႁဝ်းပၼ်ၶၢဝ်းယၢမ်းလႄႈ ၵႂႃႇႁဵတ်းသေၼၼ်ႉ ဢၼ်တႃႇတူဝ်ႁဝ်း တႃႇတူဝ်ႁဝ်း တႃႇတူဝ်ႁဝ်း လႆႈ ႁဝ်းၵဵဝ်ႇ ႁဝ်းၵဵဝ်ႇ ႁဵတ်းၸွမ်းမၼ်း ႁဝ်းၵဵဝ်ႇၼႆႉ ၸွႆႈဝႆႉၼႃႇႁႃႉ ၼႆဝႃႈသိုဝ်ႈသိုဝ်ႈ။ ၵေႃႈ မိူဝ်ႈၼႆႉၵေႃႈ ယိၼ်းၸူမ်းၼႆႉၶႃႈ မႃး လႆႈ မႃး ၵေႃႈ လႆႈၺႃးၵၼ်ၼႃႇ။ ၽၢၵ်ႇတိတ်းတၢမ်းပႂ်ႉတူၺ်းပီႈၶဝ်ထႅင်ႈၼႃႇ ဝႃႈပီႈၶဝ်တေၵႂႃႇဢၼ်လႂ်ထႅင်ႈ တေမီးၽႅၼ်ၵၢၼ်ယၢင်ႇႁဵတ်းၼႆၵေႃႈ ယႃႇလိုမ်းပႂ်ႉတူၺ်းၶႃႈ။ ၸိုဝ်ႈၾဵတ်ႉယၢင်ႇၶႃႈ။ ၼႂ်းၽဵတ်ႉၶဝ်တႄႉပဵၼ် Bicycle Lover ၼႃႇ။ Bicycle Lover။ Bicycle Lover ၶႃႈ။ လဵဝ်ၵမ်းၼႆႉ သႂ်ႇဝႆႉလိင်ႉမၼ်းတၢင်းတႂ်ႈၼႃႇ ၶႃႈ တူၺ်းၵႂႃႇ ၵႂႃႇၵူတ်းလၢႆႉ ၵူတ်းသျႄးဝႆႉတူၺ်းပၼ်။ ပၼ်ၸွမ်းၵေႃႈလႆႈ ၶႅၼ်းလီၼေႃႈ ယိင်ႈၵူၼ်းၼမ်ယိင်ႈလီၼေႃႈ။ ၸႂ်ႈၶႃႈ။ ယိင်ႈၵူၼ်းၼမ်ယိင်ႈလီ ဢဵၼ်ႁႅင်းလႆႈယႂ်ႇ။ လႆႈတၢင်ႇဝႆႉၼမ်ၼေႃႈ လႆႈတၢင်ႇဝႆႉလွႆး။ ဢဝ်တိုၵ်ႉသၢင်ႈၵၼ်မႃးလႆႈၽဵတ်ႉ။ ၽၢၵ်ႇၵၼ်တိတ်းတၢမ်းၽဵတ်ႉပီႈၶဝ်ၶႃႈၼႃႇ။ Bicycle Lover။ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။ မိူဝ်ႈၼႆႉ တီႈဢၼ်ႁဝ်းလႆႈမီးၶၢဝ်းယၢမ်း မႃးႁူပ်ႉထူပ်းၵၼ် လႆႈပၼ်ၶၢဝ်းယၢမ်းႁဝ်းလႆႈၼၼ်ႉၼေႃႈ။ ၵေႃႈမီးယၢင်ႇၵေႃႈ ပေႃးဝႃႈ သင်ဝႃႈမီးထရိပ်ႉၼႃႈထႅင်ႈ ႁဝ်းဢၢတ်ႇၸတေလႆႈမႃး ဢိၼ်ႇတႃႇဝိဝ်းထႅင်ႈ လႆႈမႃးထၢမ် ထၢမ် ၶဝ်ဝႃႈ တေမီးထႅင်ႈတင်းၼမ် တေမီးထႅင်ႈတင်းၼမ်။ ၵေႃႈလီတေၵႂႃႇ ၸိူင်ႉၼႆၼေႃႈ။ ၵေႃႈလီတေၵႂႃႇ ၸိူင်ႉၼႆ ႁဝ်းၸတေႁဵတ်းလႆႈထႅင်ႈၼၼ်ႉၼေႃႈ။ ၵေႃႈပိူၼ်ႈၵေႃႈ ယိၼ်းၸူမ်းမႃးၶႃႈ တီႈတိတ်းတၢမ်းၶျွင်ႈႁဝ်းၶႃႈ။ ၽၢၵ်ႇတိတ်း ၵူတ်းလၢႆႉ ၵူတ်းသျႄး သပ်ႉသၶရၢႆႉ ပၼ်ၶျွင်ႈတႆးထွၵ်ႉသေၵမ်း။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။